ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 2 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢၼ်ၼႃႈသုတ်းၵေႃႈ ယွၼ်းၼႆႉ ပဵၼ်ထိုင် သင်ၶၸဝ်ႈလႄႈ ပႃႇထမိၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 1 လိူၼ် ပီ 2025 ၼၼ်ႉၼႆႉၶႃႈၼေႃႈ။ လွင်ႈတၢင်းမၼ်းတေပဵၼ်မႃးၸိူင်ႉႁိုဝ်ၼႆႉၶႃႈၼေႃႈ။ ပဵၼ်မႃးၸိူင်ႉႁိုဝ်ၼႆႉၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 1 2 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ထတ်းသၢင်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ သိုၵ်းၵူဝ်းၵၢင်ႉ တီႉၺွပ်းၵူၼ်းမိူင်း ၵူၼ်းဝၢၼ်ႈ ပေႃႉထုပ်ႉထိုင်တၢႆ တီႈဝဵင်းသီႇပေႃႉ ဝၼ်းထီႉ 1 2 လိူၼ် ပီ 2026 ၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် ဝၼ်းထီႉ 29 ဝၼ်းထီႉ 29 1 လိူၼ် ပီ 2026 ယၢမ်းဝၢႆးဝၼ်း 2 မူင်း သိုၵ်းၵူဝ်းၵၢင်ႉ တီႉၺွပ်း ထဝ်ႈၸၢႆး ၵူၼ်းဝၢၼ်ႈပၢင်မႅင်း ဢိူင်ႇၼွင်ၵေႃႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ၵူတ်ႇထတ်း ပေႃႉထုပ်ႉ ႁၢဝ်ႈႁႅင်း ထိုင်တီႈလႆႈလူႉတၢႆ ဝႃႈၼႆ။ ထဝ်ႈၸၢႆး ဢၼ်လႆႈလူႉသဵင်ႈၵႂႃႇၼၼ်ႉ ၸိုဝ်ႈႁွင်ႉ လုင်းပၢင်ႇ ဢႃႇယု 63 ပီ ပဵၼ်ၵူၼ်းၼႂ်းပွၵ်ႉပၢင်သႅၼ် ဝၢၼ်ႈပၢင်မႅင်း ဢိူင်ႇၼွင်ၵေႃႇ ပဵၼ်ၸၢႆး မၼ်းၸၢႆး လုၵ်ႉတီႈႁိူၼ်းသေ ဢၢင်ႈတေၵႂႃႇၼွၼ်းပႂ်ႉႁႆႈ ၽွင်းထိုင်ပွတ်းတၢင်း ႁူပ်ႉၺႃး ၸုမ်းသိုၵ်းၵူဝ်းၵၢင်ႉသေ ၸုမ်းသိုၵ်းၵူဝ်းၵၢင်ႉသေ တီႉဢဝ်မၼ်းၸၢႆးၵႂႃႇ တီႈၵဵတ်ႉလၢၼ်ႇ ဢၼ်သိုၵ်းၵူဝ်းၵၢင်ႉၶဝ် ဢဝ်ႁူမ်ႇလူမ်ႈဝႆႉ ၽၢႆႇႁွင်ႇဝၢၼ်ႈပၢင်မႅင်း တၢင်းၵႂႃႇ ဝၢၼ်ႈၼမ်ႉပူၵ်ႇ ဢိူင်ႇၼွင်ၵေႃႇ ဢိူင်ႇၼွင်ၵေႃႇ ၼွင်ၶႃႈၼေႃႈ ဢိူင်ႇၼွင်ၵေႃႇ ဝၢႆးၼၼ်ႉ ၽူႈၵွၼ်းဢိူင်ႇၼွင်ၵေႃႇ ၼွင်ၵေႃႇ လႆႈၵႂႃႇႁပ်ႉႁွင်းသေ ဢဝ်တူဝ်လုင်းပၢင်ႇ သူင်ႇၶိုၼ်ႈတီႈႁိူၼ်း သူင်ႇၶိုၼ်ႈတီႈႁိူၼ်း ယွၼ်ႉထုၵ်ႇသိုၵ်းၵူဝ်းၵၢင်ႉ ပေႃႉထုပ်ႉဝႆႉလႄႈ လႆႈလူႉတၢႆၵႂႃႇ ၼႂ်းဝၼ်းထီႉ 30 1 လိူၼ် ပီ 2026 ယၢမ်းၵၢင်ဝၼ်း 11 မူင်း ဝႃႈၼႆ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၶႃႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၵွၼ်းဢိူင်ႇၼွင်ၵေႃႇ လႆႈၵႂႃႇယွၼ်း ထုတ်ႇဢဝ်တူဝ် ထုတ်ႇတူဝ်ဢဝ်မႃးၶိုၼ်း ယွၼ်ႉသိုၵ်းၵူဝ်းၵၢင်ႉၶဝ် တီႉၺွပ်း ၸႅတ်ႈထၢမ် ပေႃႉထုပ်ႉလႄႈ ႁဵတ်းႁႂ်ႈမၢတ်ႇၸဵပ်းၼၵ်းၼႃ။ ၽွင်းလုင်းပၢင်ႇ ႁွတ်ႈထိုင်ႁိူၼ်းၶိုၼ်းၵေႃႈ လႆႈလူႉတၢႆ ဝႃႈၼႆ။ လႆႈႁူႉဝႃႈ သိုၵ်းၵူဝ်းၵၢင်ႉ ဢၼ်ပေႃႉထုပ်ႉလုင်းပၢင်ႇၼၼ်ႉ ပဵၼ်သိုၵ်းၵူဝ်းၵၢင်ႉ မၢႆတပ်ႉ 511 ဢၼ်တူင်ႉၼိုင်ဝႆႉ ၼႂ်းၸႄႈဝဵင်းသီႇပေႃႉ ဝႃႈၼႆ။ ဝၢႆးလုင်းပၢင်ႇတၢႆယဝ်ႉ ဝၼ်းၼိုင်ႈ ၼႂ်းဝၼ်းထီႉ 31 1 လိူၼ် ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ မႃးပၼ်ငိုၼ်းတီႈပီႈၼွင်ႉလုင်းပၢင်ႇ 20 သႅၼ်ပျႃး ဝႃႈၼႆ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၶႃႈ တီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ တီႈၼွင်ၵေႃႇၼႆႉ ငဝ်းလၢႆးၵေႃႈယဵၼ်ဝႆႉ ဢမ်ႇႁူႉဝႃႈ ယွၼ်ႉသင် ၶဝ်ၵူတ်ႇထတ်း ပေႃႉထုပ်ႉထိုင်တၢႆၸိူင်ႉၼႆ။ မိူဝ်ႈဝႃးၼႆႉ သိုၵ်းၵူဝ်းၵၢင်ႉၶဝ် ဢဝ်ငိုၼ်း 20 သႅၼ်မႃး 20 သႅၼ်မႃးပၼ် 20 သႅၼ်ပျႃး မႃးပၼ်ၶိုၼ်းၼႆ ပီႈၼွင်ႉၶဝ်တႄႉ လၢတ်ႈဝႃႈ ဢမ်ႇမီးလွင်ႈပဵင်းပေႃးႁၢၼ်ႉၸႂ်သေဢိတ်း ၵူၺ်းဢမ်ႇႁတ်း တွပ်ႇထဵင်ၶိုၼ်းလႄႈ ဢမ်ႇၸၢင်ႈလၢတ်ႈသင်ၶိုၼ်းၼႆ ၶဝ်ၵေႃႈၵူဝ်ဢေႃႈ ဝႃႈၼႆ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၼ်သိုၵ်း 1027 ပွၵ်ႈၵမ်းသွင်မႃး သိုၵ်းတဢၢင်းလႄႈ ၸုမ်းဢူၺ်းလီၶဝ် ယိုတ်းဢဝ်လႆႈ ၸႄႈဝဵင်းသီႇပေႃႉ ၵမ်းၼိုင်ႈ။ ၼႂ်းဝၼ်းတီႈ 16 လိူၼ် 10 ပီ 2025 သိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း သိုၵ်းတဢၢင်းႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ၵုမ်းၵမ်လႆႈ ဝဵင်းသီႇပေႃႉၶိုၼ်းသေ ၽၢႆႇဢွၵ်ႇဝဵင်းသီႇပေႃႉတႄႉ ပဵၼ်သိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ ၼႆယူႇယဝ်ႉ။ ပဵၼ်ၸိူင်ႉၶႃႈ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးထတ်းၼႄဢိတ်းၶႃႈၼေႃႈ။ ၵွပ်ႈပိူဝ်ႈသင်ဢႃႈ ပိူၼ်ႈမႃးပေႉၵိၼ်ၵူၼ်းမိူင်းႁဝ်း ပိူၼ်ႈမႃးႁႅမ်တၢႆလူလၢႆၵူၼ်းမိူင်းႁဝ်း ႁဵတ်းသင်လႄႈ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ႁဝ်းၶႃႈတႃဝွတ်ႇ ဢမ်ႇၼၼ် တႃဢမ်ႇမီးမွၼ်းၶႃႈ ၸဝ်ႈၶဝ်။ ၶႃႈၶႂ်ႈထၢမ်ၸိူင်ႉၼႆၶႃႈၼေႃႈ။ တႃၸဝ်ႈႁဝ်းၶဝ်ဝွတ်ႇႁိုဝ် ဢမ်ႇၼၼ် ႁူၸဝ်ႈၶဝ်ၼူၵ်ႇ ပိူၼ်ႈႁႅမ်တၢႆလူလၢႆၵူၼ်းမိူင်းႁဝ်းၶႃႈၼႆႉ ဢမ်ႇတႅမ်ႈတၢင်ႇ။ ပေႃးႁွင်ႉၵူၼ်းမိူင်းၶိုၼ်ႈပၢင်ၵုမ် ႁဵတ်းၸိူင်ႉၼၼ်ၸိူင်ႉၼႆ ၶၢဝ်ႇၽၢႆႇမၢၼ်ႈၼၼ်ႉ သူၸဝ်ႈၵတ်ႉၶႅၼ်ႇ လူင်ႉလႅၼ်ႇတႄႉတႄႉ ၼႅတ်ႈတႅမ်ႈတၢင်ႇ ၼႅတ်ႈဢဝ်ယိုၼ်ႈ ထိုင်ၼင်ႇႁိုဝ် သိုၵ်းမၢၼ်ႈတေႁိုဝ်ႁူႉၸွမ်းလွင်ႈတၢင်းဢၼ်သူႁဵတ်းလႄႈ တေဢမ်ႇပၼ်ၵူၼ်းမိူင်း တူင်ႉတိုၼ်ႇသၢၼ်ၶတ်းၸုမ်းမၢၼ်ႈၼၼ်ႉၼႆ SSPP ဢိၼ်ႇၾူဝ်ႇၶႃႈ ၼႅတ်ႈတႅမ်ႈတၢင်ႇၵမ်းသိုဝ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁႅမ်တၢႆလူလၢႆၵူၼ်းမိူင်းႁဝ်းၶႃႈၼႆႉ ၼႂ်းၼႃႈတီႈၸႄႈဝဵင်းသီႇပေႃႉၸိူဝ်းၼႆႉ ပဵၼ်ၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၸႂ်ၶႃႈႁႃႉ။ မိူဝ်ႈဢၼ်တၢင်းႁူမ်ႈဢူၺ်းလီ ပဵၼ်လုၵ်ႈၸုမ်း FPNCC လိုမ်းလမ်းတိုၵ်းလမ်းယိုဝ်း RCSS ႁဝ်းၶႃႈၸႂ်ႁႃႉ။ ၼႂ်းဝၼ်းမိူဝ်ႈၼႆႉ RCSS လႆႈပူၼ်ႉ ၼႂ်းမိူင်းတႆးပွတ်းႁွင်ႇ လူင်းမႃးယူႇပွတ်းၸၢၼ်းၼႆႉမူတ်းယဝ်ႉ ႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းၼၼ်ႉလႆႈၶႃႈလႃႇ။ ႁဵတ်းသင်လႄႈ SSPP ၶူဝ်းၶဵဝ် ဢမ်ႇႁဵတ်းပၼ်ၸွမ်းၼင်ႇၵၢင်ၸႂ် ၵေႃႉဢၼ်ဢွၵ်ႇမႃးလၢတ်ႈဝႃႈ ၼႃႈတီႈပွတ်းၼႆႉ ႁဝ်းၶႃႈတေဢဝ်ပုၼ်ႈၽွၼ်းလႄႈ ဢဝ်ဢယေးၵႂႃႇၵူၺ်းၼႆ ႁဵတ်းသင်ပိူၼ်ႈႁႅမ်တၢႆ တပ်ႉသိုၵ်း လုၵ်ႈသိုၵ်း လႄႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ယူႇႁဵတ်းၼႆတိၵ်းတိၵ်းၼႆ ၵဝ်ၶႃႈၶႂ်ႈထၢမ်ဝႃႈ ၵူၼ်းသိုၵ်းဢၼ်သူလဵင်ႉၶဝ်ႈၵူၼ်းမိူင်းဝႆႉႁႃႉ ဢမ်ႇၼၼ် ၵူၼ်းမိူင်းၼၼ်ႉ လဵင်ႉၶဝ်ႈၵူၼ်းသိုၵ်းႁႃႉၼႆ လီပွင်ႇၸႂ်ၶႃႈဢေႃႈ တီႈၼႆႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ် ဢၼ်ႁဵတ်းႁႆႈႁဵတ်းသူၼ်ၼႆႉ လိူဝ်သေၵႂႃႇႁႃႁဵတ်းႁႆႈႁဵတ်းသူၼ် ၵႂႃႇၼွၼ်းပႂ်ႉႁႆႈပႂ်ႉသူၼ် ၵူဝ်လႆႈထုၵ်ႇဝူဝ်းၵႂၢႆးၶဝ်ႈတဝ်ႇယႃႉသူၼ်ၼၼ်ႉ ႁဵတ်းသင်လႄႈ ပၼ်ၸုမ်းသိုၵ်းၵူဝ်းၵၢင်ႉ ဢၼ်ပဵၼ်ၸုမ်းသိုၵ်းဢၢႆႈမိူၵ်ႈလူင်ၸိူဝ်းၼႆႉ ပဵၼ်ၸုမ်းသိုၵ်းၸၢဝ်းၶိူဝ်းဢွၼ်ႇ ၵူၺ်းၵႃႈ သူၸဝ်ႈယုၵ်ႉယွင်ႈပဵၼ်ၸၢဝ်းၶိူဝ်းယႂ်ႇၼႂ်းမိူင်းတႆးသေ ပၼ်ပိူၼ်ႈလူလၢႆတဵၵ်းတဵင် ပေႉၵိၼ်ၵူၼ်းမိူင်းႁဝ်းၶႃႈ သေဢမ်ႇၵႃး လုၵ်ႈသိုၵ်းသူၼႂ်းတပ်ႉသိုၵ်း SSPP ႁဝ်းၶႃႈ ယူႇယူႇပၼ်ပိူၼ်ႈႁႅမ်တၢႆလဵၼ်ႈ ယူႇယူႇပၼ်ပိူၼ်ႈႁေႃႈၵူၼ်ႈသူၶိုၼ်ႈၵႃး ပေႃးတႅၵ်ႇၵႂႃႇထွၵ်ႇပႅတ်ႈတီႈၼၼ်ႈတီႈၼႆႈ ဢမ်ႇလီဢၢႆၵူၼ်းမိူင်းၵေႃႈ လီဢၢႆတူဝ်ၸဝ်ႈၵဝ်ႇၶိုၼ်းဢိတ်း ၸွင်ႇလႆႈၶႃႈႁႃႉ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေပိတ်းၸႂ်တီႈၶႃႈႁဝ်းၸၢႆးဝၼ်းၶႃႈ။ ၵူၼ်းမိူင်းၼိုင်ႈၵေႃႉ ၵူၼ်းသိုၵ်းၼိုင်ႈၵေႃႉၼၼ်ႉ မၼ်းမီးဢသၢၵ်ႈ မိူၼ်ၸိူင်ႉၼင်ႇဢသၢၵ်ႈသူပဵၼ်ၵူၼ်းလူင်ၼၼ်ႉၵူၺ်း။ ၵူၼ်းလူင်ဢၼ်သူပဵၼ်ယူႇၼႆႉ ဢမ်ႇၸႂ်ႈဝႃႈၵူၼ်းလီတႅင်ႇတင်ႈသူၶိုၼ်ႈမႃးၶႃႈ။ ပဵၼ်ၵူၼ်းငိူဝ်ႈတေႃႇၵူၼ်းငိူဝ်ႈ တင်ႈၵၼ်ၶိုၼ်ႈမႃးပဵၼ်ၶုၼ်ၶႃႈဢေႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈၶၢဝ်ႇၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၸႂ်တပ်ႉသိုၵ်းၼၼ်ႉ တပ်ႉသိုၵ်းၼႆႉ ဢမ်ႇၸႂ်ႈ။ ၵဝ်ၶႃႈပဵၼ်ၸႂ်ၵူၼ်းမိူင်း။ မိူၼ်ၸိူင်ႉၼင်ႇ ဢၼ်တီႈႁဝ်းလႆႈႁၼ်ၶၢဝ်ႇယူႇၼႆႉ ၶၢဝ်ႇၽူႈတွႆႇႁွၵ်ႈ ပဵၼ်ပႆလႅၵ်ႈလၢႆႈ ပဵၼ်သဵင်ၶၢဝ်ႇဢၼ်တေပဵၼ်ၵၢင်ၸႂ်ၵူၼ်းမိူင်းထႅင်ႈဢေႃႈၶႃႈ ၵမ်းၼႆႉ လီယုၵ်ႉယွင်ႈ။ ၵူၺ်းၵႃႈ SSPP ဢိၼ်ႇၾူဝ်ႇၼႆႉ တေပဵၼ်သင်ၵႂႃႇၶႃႈ။ တေပဵၼ်ၶၢဝ်ႇ ၸုမ်းၶၢဝ်ႇဢၼ်ဢဝ်ႁူမ်ႇလူမ်ႈပၼ်ၽူႈမၵ်းမႆႈ တေပဵၼ်ၶၢဝ်ႇဢၼ်ဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းမၢၼ်ႈၼႃႈၵမ်ႇ ဢမ်ႇၼၼ် တေႁဵတ်းႁႂ်ႈမၢၼ်ႈၼႃႈၵမ်ႇၼၼ်ႉ မီးဢႃႇၼႃႇၶိုၼ်ႈမႃးထႅင်ႈၼႄၼႆ ႁဝ်းၶႃႈပၵ်းတႃပႂ်ႉတူၺ်းၸွမ်း။ ၶၢဝ်းတၢင်း 79 ပီ ဢၼ်တေထိုင်မႃးၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ SSPP ၸတ်းႁဵတ်းတီႈလႂ် လႄႈ ႁွင်ႉၵူၼ်းမိူင်းႁဵတ်းပၢင်ၵုမ်ၼၼ်ႉ ယွၼ်ႉသင်။ ႁွင်ႉၵူၼ်းမိူင်းလၢတ်ႈမႃး ၶၢဝ်းတၢင်းလၢႆသိပ်းပီမိူင်းၼႆႉ ႁဵတ်းႁႂ်ႈၵူၼ်းမိူင်းႁိူဝ်ႈႁိူင်းတီႈလႂ် ဢၼ်ၼႆႉၶႃႈ။ ၵွပ်ႈပိူဝ်ႈဝႃႈ ပၢင်ပဵၼ်ၸိူဝ်းၼႆႉ ဢၼ်ပိူင်ပဵၼ်ၸိူဝ်းၼႆႉၼၼ်ႉ မၼ်းပဵၼ်ပိူင်ပဵၼ်ဢၼ် SSPP ၶဝ်ႁဵတ်းပဵၼ်လၢႆလၢႆၶႃႈ။ ဢမ်ႇၸႂ်ႈၸုမ်းၶူဝ်းလၢႆး ဢမ်ႇၸႂ်ႈၸုမ်း RCSS ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈႁၵ်ႉ RCSS၊ RCSS ပဵၼ်ပီႈၼွင်ႉၵဝ်ၶႃႈ ဢမ်ႇၸႂ်ႈ။ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ယူႇဝႆႉၼႂ်းၶူဝ်းၶဵဝ်တင်းပိုၵ်းၶႃႈ။ ၵူၺ်းၵႃႈ ၵူၼ်းသိုၵ်းဢၼ်ယူႇဝႆႉၼႂ်းသိုၵ်းၶူဝ်းၶဵဝ်ၼၼ်ႉ မိူၼ်ၸိူင်ႉၼင်ႇႁဝ်းၵေႃႉလဵဝ်ၵေႃႈ ဢမ်ႇပေႉၶဝ် ဢၢႆႈၽူႈမိူၵ်ႈမႆႈလႆႈ။ ငိုၼ်းဢွႆႇၶဝ်ၼၼ်ႉ ၵူၼ်းလႅတ်းၵေႃႈ ၵႃႈလႆႈပဵၼ်ၵူၼ်းငိူဝ်ႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢဝ်ငိုၼ်းဢွႆႇၶဝ် ပိူၼ်ႈဢမ်ႇလႆႈဢဝ်ၶဝ်ႈဢွႆႇၶဝ် မိူၼ်ၸိူင်ႉတႆးႁဝ်း။ ဢၼ်တႆးႁဝ်းၶႃႈ ဢဝ်ၶဝ်ႈဢွႆႇၶဝ်ၼၼ်ႉ တေႁဵတ်းႁႂ်ႈၶဝ်ငိူဝ်ႈလႄႈ ၵႂႃႇပဵၼ်ၶီႈၶႃႈငိုၼ်းၵႂႃႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈလႄႈ လွင်ႈၼႆႉ။ ၼႃႇ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်တီႈၶႃႈႁဝ်းႁၼ်မႃးတႂ်ႈတႃလႄႈ ဢၼ်ၶႃႈႁဝ်းယိၼ်းၸဵပ်းၸႂ်ၸွမ်းၼႃႇၼႆႉ ႁဵတ်းသင်လႄႈ SSPP ယၢမ်ႈလၢတ်ႈဝႃႈ ၼႂ်းမိူင်းတႆးပွတ်းႁွင်ႇ ပဵၼ်ၼႃႈတီႈႁဝ်းၶႃႈဢုပ်ႉပိူင်ႇ ႁဝ်းၶႃႈတေဢဝ်ဢယေးၵႂႃႇ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈတီႈလႂ်ၶႃႈ။ ၵမ်းပိူၼ်ႈႁႅမ်တၢႆပႅတ်ႈတီႈၼၼ်ႈ ၵမ်းပိူၼ်ႈယိုဝ်းတၢႆပႅတ်ႈတီႈၼႆႈ ၵမ်းပိူၼ်ႈဢဝ်တၢႆပႅတ်ႈတီႈၼၼ်ႈ။ ၵႂၢမ်းလၢတ်ႈၸိူဝ်းၼႆႉ ပဵၼ်ၵႂၢမ်းလၢတ်ႈဢၼ်ၸၼ်ႉတႅပ်ႇ ၵႂၢမ်းလၢတ်ႈဢၼ်ဢမ်ႇမီးၵႃႈမီးၶၼ် ၵႂၢမ်းလၢတ်ႈဢၼ်ၵူၼ်းမိူင်းဢမ်ႇယုမ်ႇယမ်ၼႂ်းတပ်ႉသိုၵ်း SSPP လႆႈလႄႈ ၵူၼ်းမိူင်းၸင်ႇလႆႈဢွၵ်ႇမႃးထတ်းသၢင်ၼႄ သႄႉၼႄးသူၸဝ်ႈဝႆႉၶႃႈ။ ၵူၺ်းၵႃႈ ဢၼ်ၵူၼ်းမိူင်းသႄႉၼႄးၼၼ်ႉ သူသမ်ႉဢမ်ႇႁဵတ်းၸွမ်းၼင်ႇ လွင်ႈမူၼ်ႉမႄးၼၼ်ႉဢမ်ႇမီး သမ်ႉပၢႆၼႄးဝႃႈ ၵူၼ်းမိူင်းၼၼ်ႉ ပဵၼ်ၸႂ်ၸုမ်း RCSS ပဵၼ်ၸႂ်သိုၵ်းၶူဝ်းလၢႆး ၼႆသေ မႃးၵၢဝ်ႇၼႄႁႃ ၵူၼ်းမိူင်းထႆးၼၼ်ႉ ပဵၼ်ၵူၼ်းၸိူင်ႉၼႆလၢႆလၢႆၼႆႉ ၶႃႈႁဝ်းပေႉလီဢၢမ်းၼမ်ႉၸႂ်ၼမ်ႉငိူဝ်ႈသူၸဝ်ႈ ပေႃးမေႃႁႅင်းႁေ ပွၵ်ႈၶႃႈ။ ၵူၼ်းမိူင်းတၢႆယဝ်ႉတၢႆထႅင်ႈ ၵူၼ်းမိူင်းယဝ်ႉတၢႆယဝ်ႉတၢႆထႅင်ႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉႁိုဝ်လႄႈ ပိူၼ်ႈသၢင်ႈၵိၼ်ႁဝ်းလႃႇ။ ႁဝ်းပဵၼ်သိုၵ်းတႆးၼိုင်ႈၸုမ်း သမ်ႉဢွၼ်ပိူၼ်ႈႁႅမ်တၢႆၵူၼ်းမိူင်းတႆးႁဝ်းၶႃႈလႄႈ ပိူၼ်ႈဢမ်ႇသၢင်ႈၵိၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈသၢင်ႈၵိၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ သင်လႄႈဝႃႈ ပိူၼ်ႈသၢင်ႈၵိၼ်တႆးႁဝ်း ပိူၼ်ႈၼပ်ႉယမ်တႆးႁဝ်း ပိူၼ်ႈတူၺ်းႁၼ်တႆးႁဝ်း ပေႃးလႆႈၸိုင် သိုၵ်းတႆးႁဝ်းမီးၼမ်ၵႃႈႁိုဝ်လီၵႃႈၼၼ်ႉၼႆႉ ပေႃးပိူၼ်ႈဝႃႈ ပိူၼ်ႈႁၼ်ဝႃႈ သိုၵ်းတႆးႁဝ်းၶႃႈၼၼ်ႉ မီးၼမ်တၢၼ်ႇၼႆႉ ၼမ်သေလၢႆ ၼမ်ၶီႈၵႂၢႆးပၢၼ်ၼမ်ႉ ဢမ်ႇမီးလွင်ႈသင်လႆႈလႄႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ဢွၼ်ပိူၼ်ႈႁဵတ်းၼၼ်ႉလႄႈ ပိူၼ်ႈသၢင်ႈၵိၼ်တႆး ၼႂ်းဝၼ်းမိူဝ်ႈၼႆႉ ၼႃႇ ပိူၼ်ႈသၢင်ႈၵိၼ်တႆး ၼႂ်းဝၼ်းမိူဝ်ႈၼႆႉ။ တူၺ်းၼႆႉ ၼႂ်းမိူင်းတႆးပွတ်းၸၢၼ်းၼၼ်ႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ပေႃးၼႆ ပိူၼ်ႈႁႂ်ႈပေႉၵိၼ်တႆးႁဝ်းတီႈလႂ် ပိူၼ်ႈႁႅမ်တၢႆတႆးႁဝ်းတီႈလႂ် ပိူၼ်ႈမတ်ႉတႆးႁဝ်းတီႈလႂ် ၸုမ်းၶၢဝ်ႇပိူၼ်ႈဢွၵ်ႇပၼ်ၵူႈတီႈၶႃႈ။ ဢမ်ႇမိူၼ်ၸိူင်ႉၼင်ႇ ၼႂ်းၸုမ်း SSPP ၶူဝ်းၶဵဝ်ႁဝ်းၶႃႈ။ ပေႃးၵႂႃႇႁွင်ႉၵူၼ်းမိူင်းႁဵတ်းပၢင်ၵုမ်ၵေႃႈ လူဝ်ႇလႆႈတၢင်ႇလၢတ်ႈထိုင်ၽၢႆႇမၢၼ်ႈၼၼ်ႉတႃႉ။ ၽၢႆႇတႆးၼႆႉ သမ်ႉလိုမ်းပႅတ်ႈၶႃႈ ဝႃႈႁွင်ႉၵူၼ်းမိူင်းၼၼ်ႉႁဵတ်းသင် ႁွင်ႉၵူၼ်းမိူင်းၶိုၼ်ႈပၢင်ၵုမ်ၼၼ်ႉလွင်ႈသင် တႃႇတေၵဵပ်းသိုၵ်း တႃႇတေၵဵပ်းၶွၼ်ႇ တႃႇတေယွၼ်းငိုၼ်း တႃႇတေႁဵတ်းႁႂ်ႈၵူၼ်းမိူင်းၼၼ်ႉ ဢမ်ႇလုၵ်ႉတိုၼ်ႇႁိုၼ်သၼ်ႇ ၶၢၼ်ၶတ်းၸုမ်းသိုၵ်းမၢၼ်ႈၼႆၼႆႉ ဢၼ်ၼႆႉၵူဝ်တႆးႁူႉၶႃႈ။ ဝူၼ်ႉဝႃႈသူၸဝ်ႈလႅတ်း ဝူၼ်ႉဝႃႈသူၸဝ်ႈၵျၢၼ်ႉ ဢဝ်ႁႃႉၽၢႆႇမၢၼ်ႈ ဢၼ်ႁဵတ်းၶီႈၶႃႈမၢၼ်ႈၵႂႃႇ ဢမ်ႇဢၼ်ႁဵတ်းလူင်ပွင်ၸိုင်ႈတႆးၶိုၼ်းၼႃႇၶႃႈၼႆႉ။ ၵွပ်ႈပိူဝ်ႈႁဵတ်းၶီႈၶႃႈပိူၼ်ႈမႃးႁိုင်ယဝ်ႉ တႃႇတေၶိုၼ်းလုၵ်ႉၽိုၼ်ႉႁေ ႁဵတ်းလူင်ပွင်ၸိုင်ႈႁင်းၵူၺ်းၼၼ်ႉ ဢမ်ႇပဵၼ်လႆႈယဝ်ႉၶႃႈၼႆႉ ၸဝ်ႈၶဝ်။ ၵၢၼ်ၸိူဝ်းၼႆႉၼႆႉ ၵဝ်ၶႃႈဢွၵ်ႇမႃးလၢတ်ႈတေႃႇတႃႇသေႇ။ ၵူၺ်းၵႃႈ သူၸဝ်ႈၵေႃႈၼႄၵဝ်ၶႃႈဝႃႈ ပဵၼ်ၸႂ်ၸုမ်းၶူဝ်းလၢႆး ဢၼ်ၼၼ်ႉဢၼ်ၼႆႉ ၵဝ်ၶႃႈၵႂႃႇလၢတ်ႈဝႃႈ မိၼ်းဢွင်ႇလၢႆႇတၢႆ ဢမ်ႇတၢႆၼႆၼၼ်ႉ သူၸဝ်ႈတင်းမႃးလႃႇၵဝ်ၶႃႈထႅင်ႈဝႃႈ မႂ်းယႃႇပေဢွၵ်ႇမႃးႁဝ်ႇ မႂ်းဢမ်ႇႁူႉလွင်ႈတႄႉၵေႃႈ မႂ်းယႃႇပေႁဝ်ႇလႃႈ။ ဢၼ်မႂ်းဢွၵ်ႇမႃးပၼ်တၢင်းႁၼ်ထိုင်ၼၼ်ႉ ပေႃႈမႂ်းပဵၼ်မႃႁႃႉၼႆ ၵဝ်ၶႃႈၶႂ်ႈထၢမ်တူၺ်းၵွၼ်ႇဢေႃႈ ၼႃႇ။ ၵဝ်ဢမ်ႇလႆႈလၢတ်ႈပႃးၸိုဝ်ႈပေႃႈမႂ်း၊ ပေႃးမႂ်းပဵၼ်တႆး မႂ်းဢမ်ႇလူဝ်ႇလႆႈၵႂႃႇၽိတ်းၸႂ်တႅၼ်းမၢၼ်ႈ။ ၵွပ်ႈပိူဝ်ႈဝႃႈ မႂ်းပဵၼ်ၸႂ်မၢၼ်ႈလႄႈ ၵဝ်လႃႇမၢၼ်ႈၵေႃႈ မႂ်းၵႂႃႇၽိတ်းၸႂ်တႅၼ်းမၢၼ်ႈ။ ၵွပ်ႈပိူဝ်ႈဝႃႈ ၵိၼ်ၶဝ်ႈတႆး ယဝ်ႉပဵၼ်ၸႂ်ပိူၼ်ႈ။ ၵူၼ်းၸိူင်ႉသူၼႆႉ ဢမ်ႇလီယူႇၼႂ်းမိူင်းၵူၼ်းၼႆႉယဝ်ႉၶႃႈ။ လီလႆႈတၢႆပႅတ်ႈမူတ်းမူတ်းယဝ်ႉ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ မၢၵ်ႇၵွင်ႈတိုၼ်းတေၶဝ်ႈဢွၵ်းဢေႃသူ တင်းမူတ်းတင်းသဵင်ႈၶႃႈ။ ၸၢၼ်ႈၸႂ်ၵူတ်ႉၸႂ်ငေႃးၸိူဝ်းၼၼ်ႉ ၽႂ်ပဵၼ်ၵူၼ်းလီ ယႃႇၽိတ်းၸႂ်ၶႃႈ ၼႃႇ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉၼႆ ပိူင်ပဵၼ်ဢၼ်ၼႆႉၼႆ မၼ်းပဵၼ်ပိူင်ပဵၼ်ဢၼ်တီႈ SSPP ႁဵတ်းပဵၼ်မႃး တင်းမူတ်းတင်းသဵင်ႈၶႃႈ။ ဢမ်ႇၸႂ်ႈဝႃႈ ၵူၼ်းၸၢဝ်းၶိူဝ်းပေႁဵတ်းပဵၼ်၊ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ ပၼ်ယင်း RCSS ႁေ မၼ်းပဵၼ်မႃး ဢမ်ႇၸႂ်ႈ။ ၵူၼ်းမိူင်းၼၼ်ႉႁၼ်ဝႃႈ SSPP ၼႆႉ ဢမ်ႇႁဵတ်းပၼ်သင်တႃႇၵူၼ်းမိူင်းလႄႈ ၸင်ႇလႆႈၵမ်ႉထႅမ် RCSS မိူဝ်ႈၽွင်းၼၼ်ႉ။ ၵမ်းၼႆႉ ၵမ်ႉထႅမ် RCSS မိူဝ်ႈၽွင်းၼၼ်ႉ ဢၼ်ၵူၼ်းပၼ်ႁႅင်းၵမ်ႉထႅမ် RCSS ၼၼ်ႉ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈပူႇၵၢင်ႉပူႇႁဵင် ထုၵ်ႇၵူၼ်းၸုမ်းသိုၵ်း SSPP ၼၼ်ႉ ႁႅမ်တၢႆလူလၢႆပႅတ်ႈမူတ်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ SSPP ၼႆႉ ဢမ်ႇၸႂ်ႈတႆးၼႆ ႁဝ်းၶႃႈႁူႉယဝ်ႉ ႁဝ်းၶႃႈႁၼ်ယဝ်ႉၶႃႈ ၼႃႇ။ ႁဝ်းၶႃႈႁၼ်ၸွမ်းယဝ်ႉ ႁဝ်းၶႃႈႁၼ်မႃးၸွမ်းလီယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈႁၼ်မႃးၸွမ်းၸိူဝ်းၼႆႉ တႃႇႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေၵူမ်ႈႁူဝ်ပၼ် SSPP ငိူဝ်ႈၼႆႉ ႁဵတ်းၵႂႃႇတၢင်းၼႃႈၸိူင်ႉၼႆၼႄႇ။ ႁဝ်းၶႃႈတေပၼ် SSPP ဢၼ်ပဵၼ်ၸုမ်းငိူဝ်ႈငႃႈယူႇၼႆႉ ၵဵပ်းလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇ ႁဵတ်းၶီႈၶႃႈပိူၼ်ႈၸိူင်ႉၼၼ်ၶႃႈၼႄႇ။ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈမႃးၸိူဝ်းၼႆႉ ၵမ်းတေမီးမႃးတေႃႇထႅင်ႈ တီႈတပ်ႉၸုမ်းၸဵတ်းၵႃလိၼႆႉ ပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈတေဢွၵ်ႇမႃးထတ်းသႅင်။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ယူႇပႃႈတႂ်ႈသိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈတိုၼ်းတေၽဵဝ်ႈပႅတ်ႈတိၵ်းတိၵ်းၶႃႈ၊ တိုၼ်းတေၶွႆႈၶွႆႈၵႂၢတ်ႇလၢင်ႉၵႂႃႇပႅတ်ႈတိၵ်းတိၵ်းၶႃႈ။ တၢင်းၽိတ်းဢၼ်မၢၼ်ႈတေဢဝ်တၢင်ႇပၼ်ၶဝ်ၼႆႉၼႆ လွင်ႈၸုမ်းၵျႃႉၽႅၼ်ႉလႄႈ ၸုမ်းႁုင်ယႃႈတူမ်ႈယႃႈၼႆႉၶဝ် ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇမၢၼ်ႈၶဝ် ဢမ်ႇၸၢင်ႈႁႄႉၽဵဝ်ႈဢႃႈ ၸုမ်း RCSS ၼႆႉၼႆႉ ႁႃတၢင်းၽိတ်း RCSS ၼၼ်ႉမီးဢႃႈ။ ၵမ်းၼႆႉ ပေႃးဢဝ်ၶေႃႈဢၢင်ႈဝႃႈ တေၽဵဝ်ႈမူၺ်ႉပႅတ်ႈ ၸုမ်းၵျႃႇၽႅၼ်ႉ ၼႂ်းၼႃႈတီႈ ၸုမ်းသိုၵ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ႁူင်းတူမ်ႈယႃႈသင်သေၸိူဝ်းၼႆႉ တေဢဝ်လွင်ႈတၢင်းၸိူဝ်းၼႆႉ ၵႂႃႇမွပ်ႈဢၢပ်ႈပၼ် ၸုမ်းသိုၵ်းလုၵ်ႉၽိုၼ်ႉ ဢၼ်ယိပ်းၵွင်ႈၵၢင်ႇ ႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၼၼ်ႉ ၶိုၼ်းတိုၵ်း RCSS ၼႂ်းဝၼ်းမိူဝ်ႈၼႆႉၼႃႇ။ ၵူၺ်းၵႃႈ SSPP ၼၼ်ႉ ငိူဝ်ႈဢမ်ႇၸၢင်ႈလၵ်းလႆႈယဝ်ႉၶႃႈ။ ၼမ်ႉငိူဝ်ႈၶဝ်ၼၼ်ႉ မၼ်းငိူဝ်ႈမိူၼ်ၸိူင်ႉၼင်ႇဝႃႈ ၼႃႇသဵၼ်ႈမႄႈၼမ်ႉယႂ်ႇ ဢၼ်ပဵၼ်မႄႈၼမ်ႉၶူင်းၼၼ်ႉၶႃႈ ဢၼ်ႁဝ်းႁူႉၸၵ်းၼႂ်းမိူင်းတႆးႁဝ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼမ်ႉဢၼ်တီႈႁဝ်းၵိၼ် လိၼ်တီႈႁဝ်းယူႇၼၼ်ႉ မၼ်းပဵၼ်ၼမ်ႉတီႈဢၼ်လီ ပဵၼ်လိၼ်တီႈဢၼ်လီယူႇၶႃႈ။ ၵူၺ်းၵႃႈ ဢၼ်ဢမ်ႇလီမီးၼၼ်ႉၼႆႉ ၼႂ်းတပ်ႉသိုၵ်းၶူဝ်းၶဵဝ် SSPP တႄႇမိူဝ်ႈၶဝ်ပၼ်သိုၵ်း ၵူႈၸၢဝ်းၶိူဝ်း သႂ်ႇသိူဝ်ႈၶူဝ်းသိုၵ်းမၼ်းၼႆႉ လမ်းတိုၵ်း RCSS ၼၼ်ႉယူႇၶႃႈ။ ဢၼ်ၼႆႉ ဢမ်ႇလီၵမ်ႉထႅမ်ပၼ်ႁႅင်းယဝ်ႉၶႃႈ။ ၽႂ်ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ၶႃႈၼႃႇ၊ ၽႂ်ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ၶႃႈ၊ ၵဝ်ၶႃႈဢမ်ႇလႆႈဝႃႈသင်။ ၼိုင်ႈ လွင်ႈဢၼ် SSPP ႁဵတ်းပဵၼ်လႆႈ ၽႂ်သႄႉၼႄးၶဝ် ပေႃးႁူႉၸၵ်းပီႈၼွင်ႉၸိူဝ်ႉၶိူဝ်းႁိူၼ်းယေးမၼ်း တေလႆႈၽဝ်ပႅတ်ႈႁိူၼ်းမၼ်း တေလႆႈႁႅမ်တၢႆပႅတ်ႈပီႈၼွင်ႉၸိူဝ်ႉၶိူဝ်းမၼ်း။ ဢၼ်ၼႆႉမႃး ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼႃႇ၊ ဢၼ်ၼႆႉ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ ၵွပ်ႈပိူဝ်ႈၵၢၼ်တႆးၼႆႉ ၶဝ်ဢမ်ႇႁဵတ်း၊ ႁဵတ်းပၼ်တႃႇၵၢၼ်ပိူၼ်ႈလၢႆလၢႆၶႃႈ။ ၼိုင်ႈ ဢၼ်လင်ၼိုင်ႈ ႁဵတ်းပၼ်ၵၢၼ်မၢၼ်ႈ ပီယၢဝ်းၶၢဝ်းႁိုင်၊ သွင် ႁဵတ်းပၼ်ၵၢၼ်မၢၼ်ႈ ႁဵတ်းပၼ်ၵၢၼ်ဝႃႉ UWSA မႃးပီယၢဝ်းၶၢဝ်းႁိုင်၊ သၢမ် ၵမ်းၼႆႉမႃးသမ်ႉ ႁဵတ်းၸွမ်းၼင်ႇ ၸုမ်းၶီႈၶႃႈ ၸုမ်းၵျႃႇၽႅၼ်ႉထႅင်ႈ။ ၼႂ်းသၢမ်ၸုမ်းၼႆႉ ပဵၼ်ၸုမ်းသိုၵ်းၶူဝ်းၶဵဝ် ဢဝ်ႁူမ်ႇလူမ်ႈလႄႈ ဢဝ်ဢယေး ဢဝ်ႁႂ်ႈမိူင်းတႆးႁဝ်းၶႃႈၼႆႉ ယွၵ်းယွႆးၵွႆၽီလႄႈ တေဢဝ်မိူင်းတႆးပွတ်းၵၢင်ထိုင်ပွတ်းႁွင်ႇၼၼ်ႉ ဢၢပ်ႈပၼ်ၼႂ်းမိုဝ်းဝႃႉ ၵုမ်းၵမ်တင်းမူတ်းတင်းသဵင်ႈ။ ပေႃးဝႃႈ ဝႃႉၵုမ်းၵမ်ဢုပ်ႉပိူင်ႇလႆႈမိူင်းတႆးပွတ်းႁွင်ႇတင်းမူတ်းတင်းသဵင်ႈဢေႃႈ SSPP တေယွမ်းပဵၼ်ပျီႇသူႉၸိတ်ႉ ႁဵတ်းၸွမ်းၼင်ႇၶီႈၶႃႈမၢၼ်ႈ ႁဵတ်းၶီႈၶႃႈမၢၼ်ႈလႄႈ ႁဵတ်းၶီႈၶႃႈဝႃႉ UWSA သေ ၶိုၼ်းၽိုတ်ႉၼႃႈတီႈ ႁိမ်ၼႃႈတီႈ RCSS ပွတ်းၸၢၼ်းထႅင်ႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ၵူၼ်းလူင် ၼႂ်းၸုမ်းတပ်ႉၸုမ်း 171 မိူင်းဢေႃႈ ႁိုဝ် ၸဝ်ႈၸေႃးမိူင်းၼၼ်ႉ ဝၢင်းၽႅၼ်ဝႆႉၸိူင်ႉၼႆၶႃႈ။ ၸိုဝ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈ။ ဢၼ်သူၸဝ်ႈဝႃႈ မၼ်းပဵၼ်ၼၼ်ႉ ဢမ်ႇပဵၼ်ၼၼ်ႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉၼႆႉ ပိူင်ပဵၼ်ဢၼ်တီႈၶႃႈလၢတ်ႈယူႇၼႆႉ မၼ်းပဵၼ်ပိူင်ပဵၼ်ဢၼ်လမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈသႄႉ၊ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈၼႄး၊ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလႆႈၶႃႈ။ လွင်ႈတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ SSPP ပၼ်ပိူၼ်ႈႁႅမ်တၢႆလူလၢႆ ၵူၼ်းမိူင်းႁဝ်းပွတ်းႁွင်ႇၼႆႉ ဢၼ်သုမ်းယွၼ်ႉ SSPP ၼႆႉ မီးၵႃႈႁိုဝ်ၶႃႈ၊ မီးလၢႆႁူဝ်ႁဵင်မၼ်းဢေႃႈၶႃႈ။ ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၵူၼ်းမိူင်း ထုၵ်ႇၵူၼ်းမိူင်းၵူၼ်းလူင် ႁႅမ်တၢႆလူလၢႆပႅတ်ႈၼႆႉ ဢၼ် SSPP ႁဵတ်းလႆႈ ၸဝ်ႈၸႄႈဝဵင်းမၢႆ 14 ၼမ်ႉၶမ်း ဢၼ်သိုၵ်းလွႆႁႅမ်တၢႆလႄႈ ယိုဝ်းပွႆႇတူၵ်းၼမ်ႉမၢဝ်းၵႂႃႇၼၼ်ႉ ႁဵတ်းလႆႈၵေႃႈ ဢွၼ်လုၵ်ႈဢွၼ်ႇၵျွင်းဢွၼ်ႇ တႆႈတဵၼ်း ယၢမ်းၵၢင်ၶိုၼ်းၼႆႉ ၼင်ႇႁိုဝ်တေသူင်ႇဝိၺိၺ်ႇၽၼ်ငဝ်း ၸိူဝ်းၶဝ်ၼႆႉ ၸိူဝ်းၶဝ်ၼၼ်ႉ ၶိုၼ်ႈၵႂႃႇႁွတ်ႈမိူင်းၼိၵ်ႈပၢၼ်ႇ။ မၢၵ်ႇၵွင်ႈသူၼၼ်ႉ တေဝႆႉယိုဝ်းတႆးၵူၺ်းၶႃႈၼႄႇ၊ မၢၵ်ႇၵွင်ႈသူၼၼ်ႉ တေဝႆႉယိုဝ်းၵူၼ်းမိူင်းၵူၺ်းၶႃႈၼႄႇ။ ႁဵတ်းသင်လႄႈ သူၵေႃႈၵမ်ၵွင်ႈ ပိူၼ်ႈၵေႃႈၵမ်ၵွင်ႈ၊ ႁဵတ်းသင်လႄႈ ပၼ်ပိူၼ်ႈဢဝ်ႁေႃႈၵူၼ်ႈသူ ၶိုၼ်ႈထူဝ်းၶိုၼ်ႈၵႃးၵႂႃႇ မိူၼ်ၸိူင်ႉၼင်ႇသတ်းတူဝ်ၼိုင်ႈၼၼ်ႉၵူၺ်း။ ၵဝ်ၶႃႈႁၼ်ထိုင်ဝႃႈ ပိူၼ်ႈမီးၵႃႇထႃႇလီသင် ပိူၼ်ႈမီးၵိူဝ်လီသင် မုၼ်းပၼ်သူၵိၼ်ယဝ်ႉ ၸင်ႇလႆႈပဵၼ်မႃးၸိူင်ႉၼႆၶႃႈ။ တေဢဝ်ၼႆႉၵႂႃႇၼႃႈ မၼ်းၵေႃႈတေပဵၼ်ၸိူင်ႉၼႆ။ ႁိူၼ်းတႆး ဝၢၼ်ႈတႆး ၵျွင်းတႆး တိူၵ်ႈၶႆႈလွင်ႈၼႃးတႆး ပိူၼ်ႈတိုၼ်းတေႁဵတ်းၼႆၸိူင်ႉၼႆၶႃႈၼႃႈ။ ႁၼ်ယူႇႁိုဝ်လႃႇ သိုၵ်းၵူဝ်းၵၢင်ႉ ပိူၼ်ႈႁဵတ်းႁိုဝ် ၼႂ်းဝၼ်းမိူဝ်ႈၼႆႉ တီႈၼႂ်းၸႄႈဝဵင်းမိူင်းယႆ ဝၢၼ်ႈၸႄႈ ၸႄႈဝဵင်းမိူင်းယႆၼၼ်ႉ သိုၵ်းၵူဝ်းၵၢင်ႉ တေမိူဝ်းဢဝ် လွၵ်းလၢႆးပၢႆးမၢၵ်ႈမီး လွင်ႈၵႃးထုၺ်ဝႃႈ ၵႃးတၵ်းလိၼ်ဝႃႈ တေၵႂႃႇၶုတ်းမေႃႇငိုၼ်းမေႃႇၶမ်း ဢၼ်ပိူၼ်ႈႁူင်ႁႅၼ် ဢၼ်ပီႈၼွင်ႉႁဝ်းၶဝ် ယူႇမႃးလႄႈ ဢမ်ႇႁတ်းယႃႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶွင်တႆးႁဝ်း ပိူၼ်ႈတေဢဝ်လဝ်းပၢၼ်ႇၶႄႇၶဝ်ႈမႃး မႄးၶုတ်းဢဝ် ယႃႉပႅတ်ႈႁိူၼ်းတႆး ၼင်လိၼ်တႆးၸိူဝ်းၼၼ်ႉ SSPP ၶူဝ်းၶဵဝ် တွင်ႈႁၼ်ၶႃႈ။ ၸိူဝ်းၼႆႉ ပဵၼ်မိူင်းတႆးႁဝ်းၶႃႈ လၢႆလၢႆၶႃႈၼၼ်ႉ၊ ပဵၼ်မိူင်းတႆးႁဝ်းၶႃႈ လၢႆလၢႆၶႃႈ။ ဢမ်ႇၸႂ်ႈဝႃႈ သူၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈ သူႁၢႆႉ၊ ဢမ်ႇၸႂ်ႈဝႃႈ သူမီးတၢင်းယိူင်းဢၢၼ်း၊ ဢမ်ႇၸႂ်ႈဝႃႈ သူမီးတၢင်းၵတ်ႉၶႅၼ်ႇ တႃႇတေႁႂ်ႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ၶိုၼ်ႈယႂ်ႇႁိူဝ်ႈႁိူင်းလႆႈ၊ ႁဵတ်းႁႂ်ႈၵူၼ်းမိူင်းၵွတ်ႇၽၢၼ်၊ ႁဵတ်းႁႂ်ႈၵူၼ်းမိူင်းတူၵ်းတႅမ်ႇ၊ ႁဵတ်းႁႂ်ႈၸိူဝ်ႉၶိူဝ်းပိူၼ်ႈ ယဵပ်ႇႁူဝ်တႆးၸူမ်လိၼ်ၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးလၢတ်ႈသိုဝ်ႈသိုဝ်ႈဢေႃႈ ၼႃႈ။ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ၸူမ်ႁၢႆၵႂႃႇ ၼႂ်းတႂ်ႈမိုဝ်း SSPP ၵမ်းသိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁႃလီႁႃလီၼႆ မႅင်းၼႃႈႁီလႅၼ်ႈ ၶဝ်ႈမႃးႁႃသူတႄႉတႄႉ။ ၼႂ်းၸုမ်းသူၼႆႉ မီးၸုမ်းဢၼ်လီ မီးၵေႃႉလီႁႃႉၼႆ မီးယူႇ။ ၵူၺ်းၵႃႈ ၵူၼ်းလီမီးဢေႇ ၵူၼ်းမိူၵ်ႈၶႃႈ ၼႃႈ။ ႁွင်ႉပၢင်ၵုမ်ၵူၼ်းမိူင်း ဢထမ်ႇမတဵၵ်းတဵင်ၵူၼ်းမိူင်း လဝ်ႈပၢၼ်ႇဢၼ်ဝႃႈၼၼ်ႉ ပိူၼ်ႈပၼ်ငိုၼ်းသူ လႆႈသတ်းသႂ်ႇသူ။ ၵူၺ်းၵႃႈ ၵူၼ်းမိူင်းၼၼ်ႉ တေလႆႈသုမ်းႁိူၼ်းယေး တေလႆႈသုမ်းတိုၵ်းႁႆႈလွၵ်းၼၢၼ်း တေလႆႈသုမ်းတီႈလိၼ်ၼေႃႈ။ ၸွင်ႇၸႂ်ႈၼႄႇ။ ၼႂ်းဝၼ်းမိူဝ်ႈၼႆႉ သူထွမ်ႇၵေႃႈထွမ်ႇ ထွမ်ႇၵေႃႈၶႃႈမႃး။ သင်ဝႃႈသူထွမ်ႇၼႆ လွင်ႈမူၼ်ႉမႄးသူၵေႃႈ တိုၼ်းမီးမႃးႁႂ်ႈပွၵ်ႈဢႃႈ။ တဵမ်မိူဝ်ႈတႄႇၸႃႉၸဝ်ႈသြႃႇၵျွင်းယွတ်ႈ တေႃႇမႃးထိုင် လုင်းၸၢႆးပၢင်ႇၼႆႉ ပဵၼ်ၵေႃႉဢၼ်ၵမ်းလိုၼ်းသုတ်းႁႃႉ၊ ဢမ်ႇၼၼ် ဢမ်ႇႁတ်းလၢတ်ႈဝႃႈ ပဵၼ်ၵေႃႉၵမ်းလိုၼ်းသုတ်း ထုၵ်ႇပိူၼ်ႈႁႅမ်တၢႆ။ မိူၼ်ၸိူင်ႉၼင်ႇ ၸဝ်ႈသြႃႇၵျွင်းယွတ်ႈၵေႃႈ ပဵၼ်တႆးႁႅမ်တၢႆ၊ မိူၼ်ၸိူင်ႉၼင်ႇ လုင်းႁဵင်သႅၼ်ႁၢၼ် ၽူႈမၢႆၶၢႆးသိမ်ႇၸိူဝ်းၼႆႉ ပဵၼ်တႆးသိုၵ်းတႆး SSPP ႁႅမ်တၢႆလၢႆလၢႆ။ ၼႆႉဝႃႈ ပဵၼ်ၸႂ်ၶူဝ်းလၢႆးၼႆသေ ႁႅမ်တၢႆတႆး ၽူႈႁတ်းႁၢၼ် ၽူႈလူင်ႉလႅၼ်ႇၵၢၼ်မိူင်း ၽူႈတိုၵ်းသူၼ်းတူင်ႇဝူင်းၵူၼ်းႁဝ်းၶႃႈ တင်းမူတ်းတင်းသဵင်ႈ။ ဢၼ်ၼႆႉပဵၼ် SSPP တႃႇႁႂ်ႈၵူၼ်းမိူင်းတႆး ၶိုၼ်ႈယႂ်ႇႁိူဝ်ႈႁိူင်းလႄႈ ၵူၼ်းမိူင်းႁဝ်းၶႃႈ ပူၵ်းပွင်ၵၼ် တႃႇတေႁႄႉၵင်ႈပၼ်ၽေးၶဵၼ်ၵၼ်ၼၼ်ႉ SSPP ဢမ်ႇၵျိူၵ်ႈၶႃႈ၊ သိုၵ်းၶူဝ်းၶဵဝ် ဢမ်ႇၵျိူၵ်ႈၶႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ပီႈၼွင်ႉၶဝ် ၼႂ်းမိူင်းၶႄႇ မိူင်းမၢဝ်းၶဝ် ဢၼ်တီႈထွမ်ႇၶၢဝ်ႇၶဝ် ၸၢႆးဝၼ်းၼႆႉၶႃႈၼႃႈ၊ ဢၼ်ယူႇဝႆႉၼႂ်းၸုမ်းသူင်ႇၶၢဝ်ႇသူ ၼႂ်းၸုမ်းသူင်ႇၶၢဝ်ႇ ဢၼ်ၼၼ်ႉဢၼ်ၼႆႉ ပေႃးပဵၼ်သိုၵ်းၶူဝ်းၶဵဝ် ၸၼ်ဢွၵ်ႇပႅတ်ႈ တိုပ်ႉဢွၵ်ႇပႅတ်ႈၶႃႈ ယႃႇပေဝႆႉ။ ၵွပ်ႈပိူဝ်ႈၼၼ်လႄႈ ၶဝ်တေမၢႆသလၢင်းႁဝ်းဝႆႉ ၽႂ်မႃးၶိုၼ်းမိူင်းတႆးၼႆႉ တေၺႃးတၢမ်ႇၶႃႈ။ ၶၢဝ်ႇၸၢႆးဝၼ်းဢၼ်ၼႆႉ သင်ဝႃႈမီးၵူၼ်းဢဝ်ၸၼ်ၶၢဝ်ႇၶဝ် ၵႂႃႇတၢင်ႇလူင်းပၼ် ၼႂ်းၸုမ်းၶၢဝ်ႇသူၸဝ်ႈၼႆ ၵွပ်ႈပိူဝ်ႈဝႃႈ ဝီႇသႅတ်ႉၵဝ်ၶႃႈ ၵွပ်ႈပိူဝ်ႈဝႃႈ ဝီႇသႅတ်ႉၵဝ်ၶႃႈ မၼ်းလႅဝ်ၵႂႃႇယဝ်ႉလႄႈ ၵဝ်ၶႃႈတင်ႈၶိုၼ်းဢမ်ႇလႆႈ ဢမ်ႇၸၢင်ႈႁဵတ်းႁိုဝ် ၵပ်းသိုပ်ႇတင်းပီႈၼွင်ႉမိူင်းမၢဝ်းၶဝ်ၶႃႈ။ ပေႃးဝႃႈသူၸဝ်ႈၶႂ်ႈၵပ်းသိုပ်ႇၵဝ်ၶႃႈမႃး ပေႃးၼႆၸိုင် မိူၼ်ၸိူင်ႉၼင်ႇ တၢင်းၾဵတ်ႉပုၵ်ႉ မွင်ႇမွင်းၽူၼ် ၵူၼ်းမွင်းႁၵ်ႉၵဝ်ၶႃႈၼႆႉ ယိၼ်းလီတွၼ်ႈႁပ်ႉဝႆႉတႃႇသေႇၶႃႈ ၼႃႈ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉၼၼ်ႉ မၼ်းပဵၼ်ပိူင်ပဵၼ်ဢၼ် SSPP ၶဝ် ႁဵတ်းပၼ်ႁဝ်းၶႃႈလၢႆလၢႆၶႃႈ။ ႁဵတ်းပၼ်လွင်ႈတၢင်းမိူၵ်ႈတၢင်းၵႅၵ်ႉတၢင်းပႅတ်ႈလၢႆၼၼ်ႉလၢႆလၢႆၶႃႈ။ ဢမ်ႇၸႂ်ႈႁဝ်းၶႃႈပဵၼ်ၵူၼ်းမိူင်းႁေ ဢွၼ်ပိူၼ်ႈႁဵတ်း ဢွၼ်ပိူၼ်ႈပေႉၵိၼ်တႆး ဢမ်ႇၸႂ်ႈၶႃႈ ၼႃႈ။ မၼ်းပဵၼ်ၸိူင်ႉၼႆ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၵေႃႈ ဢထမ်ႇမတဵၵ်းတဵင်ၵူႈလွင်ႈလွင်ႈ ပေႉၵိၼ်တႆးၼႆႉ ထူၼ်ႈယဝ်ႉၶႃႈ SSPP ၼႆႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၵေႃႈ ထူၼ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းယႆၼႆႉၵေႃႈ လုၵ်ႈမေးၶဝ်ၼမ်ၶႃႈ ၼႂ်းၸႄႈဝဵင်းမိူင်းယႆၼႆႉ ၼႃႈ၊ ၸႄႈဝဵင်းမိူင်းယႆၼႆႉ လုၵ်ႈမေးၶဝ်ၼမ်ၶႃႈ။ လုၵ်ႈမေးၶဝ်ၼမ်ၼႃႇ။ ဢမ်ႇပေႃးၵႃႈႁိုဝ် ၵွပ်ႈပိူဝ်ႈပဵၼ်ၸိူဝ်ႉၶိူဝ်းသိုၵ်း SSPP ႁဝ်းၶႃႈ ၵမ်ႈပႃႈၼမ်ၶႃႈ ၼႂ်းၸႄႈဝဵင်းမိူင်းယႆႁဝ်းၶႃႈၼႆႉ။ ယဝ်ႉၵေႃႈ လူင်းမႃးၼႂ်းၸႄႈဝဵင်းသီႇပေႃႉၼႆႉၵေႃႈ ထူၼ်ႈယဝ်ႉၶႃႈ။ ၸႄႈဝဵင်းၵျွၵ်ႉမႄးၵေႃႈ ဢၼ်ပဵၼ်လုၵ်ႈမေး လုၵ်ႈလၢင်းၼၢင်းမေးသိုၵ်း SSPP ႁဝ်းၶႃႈ တိုၵ်ႉမီးၼမ်ယူႇၶႃႈ။ ၵူၺ်းၵႃႈ ပွတ်းၼႆႉ ဢမ်ႇပေႃးသုၵ်ႉသၵ်ႉၵႃႈႁိုဝ်။ ၵူၺ်းၵႃႈ ဢၼ်ဢမ်ႇၸႂ်ႈ ပွတ်းလုၵ်ႈလၢင်းၼၢင်းမေးၶဝ်ယူႇၼၼ်ႉၼႆႉ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၼႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈ မိူၼ်ၸိူင်ႉၼင်ႇ ၼမ်ႉလၢတ်ႈၸိူဝ်းၼႆႉ ႁဝ်းလီလႆႈႁႄႉၵင်ႈပၼ်ၵူၼ်းမိူင်းဢႃႈ၊ ၵူၺ်းၵႃႈ SSPP ႁဵတ်းပၼ်သင်ၶႃႈ ၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ သမ်ႉတေမႃးထႅင်ႈ ၼႂ်းၸႄႈဝဵင်းၵႃလိ တပ်ႉၸုမ်း 7 ၽၢႆႇၶၢဝ်ႇ ဢၼ်သိုၵ်းမၢၼ်ႈၶဝ် တႅမ်ႈတၢင်ႇဝႆႉဝႃႈ လႆႈၵူတ်ႇလၢင်ႉ ၽဵဝ်ႈမူၺ်ႉပႅတ်ႈ ႁူင်းတူမ်ႈယႃႈ လႄႈ ၸုမ်းၵျႃႇၽႅၼ်ႉ တီႈၼႂ်းၼႃႈတီႈဢုပ်ႉပိူင်ႇ တပ်ႉၸုမ်း 7 ၵႃလိၼၼ်ႉ လႆႈတင်းၼမ်တင်းလၢႆၼႆႉ ဢမ်ႇၸႂ်ႈၶၢဝ်ႇတႆးတႅမ်ႈတၢင်ႇဢွၵ်ႇဝႆႉဢွၼ်တၢင်းၶႃႈ။ ဢၼ်ၼႆႉပဵၼ်ၶၢဝ်ႇမၢၼ်ႈၶဝ်တႅမ်ႈတၢင်ႇဝႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈ ၼႃႈ။ ၶိုၼ်းၵႂႃႇထတ်းတူၺ်းၶႃႈ။ ၵွပ်ႈပိူဝ်ႈ ၵၢၼ်တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉသူၸဝ်ႈ ဢမ်ႇၸႂ်ႈၶႃႈ။ လွင်ႈတႄႉၼၼ်ႉ ပိူၼ်ႈတေဢဝ်လွင်ႈတၢင်းၵႃႉယႃႈလႄႈ ၸုမ်းၵျႃႇၽႅၼ်ႉၼႆႉ မႃးဝိပ်ႇငႅၼ်းသူၸဝ်ႈၶႃႈဢေႃႈ။ ၸွင်ႇႁူႉတီႈပွင်ႇမၼ်းၶႃႈ။ ပိူင်ပဵၼ်ၸိူဝ်းၼၼ်ႉၼၼ်ႉ ပိူင်ပဵၼ်ဢၼ်တီႈမၼ်းပဵၼ်မႃးယူႇၼႆႉ ဢမ်ႇၸႂ်ႈဝႃႈၵူၼ်းမိူင်းႁဵတ်းပဵၼ်၊ ပဵၼ်တပ်ႉၸုမ်းသူၸဝ်ႈႁဵတ်းပဵၼ်လၢႆလၢႆ။ ၵမ်းလိုၼ်းသုတ်းမႃး ၵမ်းလိုၼ်းသုတ်းမႃး ၺႃးယဝ်ႉ ဢဝ်လွင်ႈတၢင်းၸိူဝ်းၼႆႉသေ ဝိပ်ႇငႅၼ်း၊ ဝိပ်ႇငႅၼ်းယဝ်ႉ ၼင်ႇႁိုဝ်သူတေၶဝ်ႈႁူမ်ႈၶိုၼ်း တပ်ႉၸုမ်းၼိုင်ႈ SSPP သေ ၼင်ႇႁိုဝ်ပေႃးဝႃႈၶဝ်ႈၵႂႃႇႁူမ်ႈၸုမ်းၼႆႉယဝ်ႉၼႆ သိုၵ်းမၢၼ်ႈၵေႃႈတေပွႆႇဝႆႉထႅင်ႈၵမ်းၼိုင်ႈ။ ပေႃးဝႃႈပွႆႇဝႆႉထႅင်ႈၵမ်းၼိုင်ႈ ပေႃးၼႆၸိုင် ဢၼ်ပဵၼ်တပ်ႉၸုမ်းပျီႇသူႉၸိတ်ႉၸိူဝ်းၼႆႉ တေၺႃးထႅင်ႈၶႃႈ။ ထႅင်ႈလၢႆလၢႆၸုမ်း တေၺႃးထႅင်ႈၶႃႈ။ တေဢဝ်ၶေႃႈဢၢင်ႈဢၼ်ၼႆႉသေ တေပၼ်လွင်ႈတၢင်းဝႃႈ တေလႆႈထူဝ်းသိုၵ်းၵႂႃႇၵႃႈၼႆႉ တေလႆႈၵႂႃႇတိုၵ်းၸုမ်းၼႆႉ တေလႆႈၵႂႃႇတိုၵ်းၸုမ်းၼႆႉ တေလႆႈႁဵတ်းၸွမ်းၶေႃႈၸီႉသင်ႇမၢၼ်ႈထႅင်ႈတင်းၼမ်ၶႃႈ။ ပေႃးသူၸဝ်ႈၼၢၼ်းပွင်ႇၸႂ် သူၸဝ်ႈတေၶဝ်ႈၵႂႃႇႁူမ်ႈ SSPP ႁႄႉႁဵတ်းတႄႉၵႂႃႇထႅင်ႈၼႄႇ ဢမ်ႇၼၼ် သူၸဝ်ႈတေၶဝ်ႈႁူမ်ႈတင်းၽၢႆႇဢၼ်ထုၵ်ႇမႅၼ်ႈ ၽၢႆႇ RCSS ႁဵတ်းၵႂႃႇၼႄႇ။ ဢၼ်ၼႆႉပဵၼ်လွင်ႈတၢင်းသူၵူၺ်းၶႃႈၼၼ်ႉ။ ၵၢၼ်ဝၢင်းၽႅၼ်ဢၼ်ၼႆႉ ပိူၼ်ႈဝၢင်းၽႅၼ်ဝႆႉပၼ်သူမူတ်းယဝ်ႉၶႃႈ။ ပိူၼ်ႈဝၢင်းၽႅၼ်ဝႆႉပၼ်သူမူတ်းဢႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵၢၼ်ဝၢင်းၽႅၼ်ဢၼ်ပိူၼ်ႈႁဵတ်းႁႂ်ႈႁဝ်းၶႃႈ တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တုၵ်ႉၶလႄႈ ဢၼ်သူၼၼ်ႉႁဵတ်းၸိူင်ႉႁိုဝ် ယူႇယၢပ်ႇၵိၼ်ယၢပ်ႇၵေႃႈၵွပ်ႈသူ ဢမ်ႇယူႇလႆႈၵေႃႈၵွပ်ႈသူ ၵဵပ်းသိုၵ်းၵေႃႈပဵၼ်သူ ၵူၺ်းၵႃႈ ပေႉၵိၼ်ၵူၼ်းမိူင်းၵေႃႈသူ ဢမ်ႇႁႄႉၵင်ႈၵူၼ်းမိူင်းၵေႃႈသူ။ ဢၼ်ၼႆႉတေဝႃႈ ၵူၼ်းမိူင်းၽိတ်းႁႃႉ သူၶိုၼ်းဝူၼ်ႉတူၺ်းၶႃႈလႄႈ ၼႃႈ ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉ။ ပဵၼ်ဝတ်းၶႃႈၼေႃႈ ပီႈၼွင်ႉ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးၶၢဝ်ႇ တိင်ႇၶမ်းပီႇၼႆႉၶႃႈၼေႃႈ တႅမ်ႈတၢင်ႇ ထွတ်ႇဢဝ်မႃးတီႈၽႂ်တႄႉၵေႃႈဢမ်ႇႁူႉ ၵမ်းပႆႇထွမ်ႇတူၺ်းၵမ်းလိုၼ်းသုတ်းၶႃႈၼေႃႈ။ တွၵ်ႉတိူဝ်ႇ ၸေႃးဝေႇသူဝ်းလႄႈ ဢူးယီႇမွၼ်း ဢွၼ်ႁူဝ်ၸုတ်ႇၽဝ်ယႃႈမဝ်းၵမ် ဢၼ်တီႉၺွပ်းလႆႈ ဝၼ်းထီႉ 29 1 လိူၼ် ပီ 2026 NUG သိမ်းလႆႈယႃႈမဝ်းၵမ် ယႃႈမဝ်းၵမ် ဢၼ်တီႉၺွပ်းလႆႈ ၼႂ်းၸႄႈဝဵင်း ဢၼ်လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈၵုမ်းၵမ် ၶၼ်ငိုၼ်း 100 သႅၼ်ပၢႆၼၼ်ႉ ၶုၼ်ၽွင်းလူင်ၽၢႆႇလုမ်း ၸွမ်ၸိုင်ႈမိူင်းႁူမ်ႈတုမ် တွၵ်ႉတိူဝ်ႇ ၸေႃးဝေႇသူဝ်း လႄႈ ၶုၼ်ၽွင်းလူင် ၵၢၼ်ၵႅတ်ႇၶႄ ဢူးယီႇမွၼ်း ဢဝ်ၾႆးၽဝ်ၸုတ်ႇပႅတ်ႈ ၼႆယဝ်ႉ။ လွင်ႈဢၼ်ၽဝ်ပႅတ်ႈၼႆႉ ပဵၼ်တီႈဢၼ်ယူႇတႂ်ႈလူင်ပွင်ၸိုင်ႈ NUG မိူဝ်ႈလိူၼ်ၸၼ်ႇၼဝႃႇရီႇ 25 ဝၼ်းၼၼ်ႉသေ မိူဝ်ႈလိူၼ်ၸၼ်ႇၼဝႃႇရီႇ 29 ဝၼ်း ႁူဝ်ၶမ်ႈၼၼ်ႉ ၸုမ်း NUG ပိုၼ်ၽၢဝ်ႇဝႃႈ ယိုတ်းလႆႈယႃႈမႃႉ 6545 ထူင် လႄႈ ယႃႈမႃႉ WY 4,672,000 မဵတ်ႉ ၵႃႈၶၼ်မွၵ်ႈ 100 သႅၼ် ၼႆယဝ်ႉ။ တႅဝ်းႁူမ်ႈ တီႇမူဝ်ႇၶရေႇတိၵ်ႉ လုၵ်ႈႁဵၼ်းမိူင်းမၢၼ်ႈ ABSDF တီႉၺွပ်းလႆႈယႃႈမႃႉသေ မွပ်ႈဢၢပ်ႈပၼ် လူင်ပွင်ၸိုင်ႈမိူင်းႁူမ်ႈတုမ်ၸိူဝ်ႉၸၢတ်ႈ ဝႃႈၼႆ။ ယႃႈမႃႉ WY ၸိူဝ်းၼႆႉ တပ်ႉသိုၵ်းၵႅတ်ႇၶႄၵူၼ်းမိူင်း တီႉၺွပ်းလႆႈ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ဢွၵ်ႇဝႆႉၼင်ႇၼႆ။ လူင်ပွင်ၸိုင်ႈ NUG လူင်ပွင်ၸိုင်ႈ NUG ပိုၼ်ၽၢဝ်ႇဝႆႉဝႃႈ တေဢဝ်လိူင်ႈ ၽူႈမီးပုၼ်ႈၽွၼ်း ဢၼ်တီႉၺွပ်းလႆႈ ယႃႈမဝ်းၵမ်ၸိူဝ်းၼၼ်ႉ ၸွမ်းၼင်ႇမၢႆမီႈ ဝႃႈၼႆ။ လူင်ပွင်ၸိုင်ႈ NUG ၵေႃႈ တီႉၺွပ်းဢဝ်တၢင်းၽိတ်း ၵူၼ်းၸိူဝ်းတေႃႉသူင်ႇယႃႈမဝ်းၵမ် ၶူဝ်းၶွင်ပႃႇမႆႉ လႄႈ တူဝ်သတ်းထိူၼ်ႇ ၼႂ်းပိုၼ်ႉတီႈ ဢၼ်ၵုမ်းၵမ်ဝႆႉၼၼ်ႉ ၼႆယဝ်ႉ။ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF လႄႈ တပ်ႉသိုၵ်းလုၵ်ႉၽိုၼ်ႉဢူၺ်းလီၶဝ် သိမ်းဢဝ် 37 ၸႄႈဝဵင်း လႄႈ ဝဵင်းလူင် ၼႂ်းၸိုင်ႈမိူင်းႁူမ်ႈတုမ် တဵမ်ထူၼ်ႈသေ တိုၵ်ႉသိုပ်ႇႁႄႉႁၢမ်ႈ ၵုမ်းၵမ်ထႅင်ႈ 41 ၸႄႈဝဵင်း 41 ၸႄႈဝဵင်းယူႇၼႆ ၽိုၼ်တၢမ်းငဝ်းလၢႆး ၵၢၼ်သိုၵ်း ပီ 2025 ဢၼ်ႁွင်ႈၵၢၼ် ၽၢႆႇၵႅတ်ႇၶႄ NUG ပိုၼ်ၽၢဝ်ႇဢွၵ်ႇမႃးၼၼ်ႉ လၢတ်ႈၼႄၼင်ႇၼႆ။ ၽဝ်ယႃႈမဝ်းၵမ် ၶႅပ်းႁၢင်ႈ NUG ၶေႃႈမုၼ်းၶၢဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းဢၼ်ၶဝ်လၢႆလၢႆၶႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းဢၼ်လီ ယူႇၼႂ်းၵႄႈၵၢင်တပ်ႉသိုၵ်းၼႆႉ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ပဵၼ်ၸိူင်ႉႁိုဝ်မႃးၵေႃႈလီ ၵူၺ်းၵႃႈ ဢၼ်တေတူၵ်းၶီၼၼ်ႉ တေယူႇပႃႈတႂ်ႈၵူၼ်းမိူင်း။ ဢၼ်ၶဝ်ႁဵတ်းၼႄၼႆႉ ၶဝ်ၼႄၽၢင်ႁၢင်ႈ ဢၼ်တေလွၵ်ႇလႅၼ် ဢၼ်တေလွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းႁေ ၼင်ႇႁိုဝ်တေဢွင်ႇပေႉၼႂ်းပၢင်လိူၵ်ႈတင်ႈၼႆႉၵူၺ်းၼႆ ၶႃႈႁဝ်းႁၼ်ထိုင်ဝႃႈ တေပဵၼ်ၸိူင်ႉၼၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။